သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ၊ မႂ်ႇသုင်တူင်ႉတၵ်ႉထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်း တီႈတၢင်းႁူင်းပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ ႁူပ်ႉထူပ်းၵၼ်ထႅင်ႈၵမ်းၼိုင်ႈၼႆၶႃႈဢေႃႈ။ မိူဝ်ႈၼႆႉၵေႃႈ တူၵ်းမႅၼ်ႈယူႇတီႈၼႂ်း ဝၼ်းထီႉ 5 လိူၼ်ထူၼ်ႈ 4 လိူၼ်ဢေႇပရႄႇ ပီ 2024 ၼႆၶႃႈဢေႃႈ။ ပီတႆး 2118 ၼီႈ လိူၼ် 4 လွင်ႈ 12 ၶမ်ႈၼႆၶႃႈ။ ႁူပ်ႉထူပ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၶိုတ်းတၼ်းႁဝ်းၶႃႈ ယၢမ်းၽွင်းဝၢႆးဝၼ်းၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ်ၶႃႈ ယူႇတီႈလႂ်တၢင်းလႂ်သေ ႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်းဝႆႉယူႇၼႆၵေႃႈ တူင်ႉတၵ်ႉမႃးလႆႈပႃးၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၵေႃႈ တေဢွၼ်ဢဝ် ပီႈၼွင်ႉႁဝ်းၶဝ်ၶႃႈ မႃးႁပ်ႉထွမ်ႇငိၼ်းၶၢဝ်ႇ သိုၵ်းၵႅတ်ႇၶႄၵူၼ်းမိူင်း သူင်ႇၶိူင်ႈမိၼ်တရူၼ်း ၶဝ်ႈၼေႇပျီႇတေႃႇ 30 လမ်း မုင်ႈၼႃႈဢၢၼ်းယိုဝ်းႁိူၼ်း ၸွမ်ၸိၵ်းသိုၵ်းမၢၼ်ႈ။ ဝၼ်းထီႉ 4 လိူၼ်ဢေႇပရႄႇ ယၢမ်းၵၢင်ၼႂ်ၸဝ်ႉ ၸုမ်းသိုၵ်းၵႅတ်ႇၶႄၵူၼ်းမိူင်း ၽွမ်ႉႁူမ်ႈဢဝ်တရူၼ်း ၶဝ်ႈယိုဝ်းတီႈၼေႇပျီႇတေႃႇ ငဝ်ႈထၢၼ်ၶွင်တပ်ႉသိုၵ်းမၢၼ်ႈ တၼ်းပွႆႇမၢၵ်ႇသႂ်ႇ တီႈတႃႈႁိူဝ်းမိၼ်သိုၵ်း ဢေႇလႃႇ လုၵ်ႈၼိုင်ႈ။ လိူဝ်ၼၼ်ႉ မိၼ်မုင်ႈၼႃႈၸူး လုမ်းငဝ်ႈငုၼ်းသိုၵ်း ၵႃႉၵႃႉၸီး လႄႈ ႁိူၼ်းတီႈယူႇ ၸွမ်ၸိၵ်းသိုၵ်းလူင် မိၼ်းဢွင်ႇလၢႆႇ ၼႆၶႃႈဢေႃႈ။ ၾၢႆႇတၢင်းသိုၵ်းၵႅတ်ႇၶႄၵူၼ်းမိူင်း လၢတ်ႈပဵၼ်တၢင်းၵၢၼ်ဝႃႈ ပဵၼ်တရူၼ်းသႅၼ်း ၾိၵ်ႉဝိၼ်း ၸႂ်ႉၶိူင်ႈ ပရေႃးၸႅၵ်ႉ တရႃႇၵုၼ်ႇၾလၢႆး သေႁဵတ်းဝႆႉ ဢၼ်ဢဝ်ၵႂႃႇယိုဝ်းတီႈၼေႇပျီႇတေႃႇ 30 လမ်း ဢၢၼ်းယိုဝ်းတီႈလမ်ႇလွင်ႈ ၼႂ်းၸႄႈဝဵင်း ၸေႇယႃႇတီႇရိ လႄႈ ၸႄႈဝဵင်းဢေႇလႃႇ တပ်ႉလူမ်းသိုၵ်းမၢၼ်ႈ ႁူႉတၼ်းသေ ယိုဝ်းတူၵ်း ဝႃႈၼႆၶႃႈဢေႃႈ။ လွင်ႈၼႆႉ ၽွင်းလူင်ၾၢႆႇၵႅတ်ႇၶႄ လူင်ပွင်ၸိုင်ႈ NUG တႄႉ လၢတ်ႈဝႃႈ ပဵၼ်တရူၼ်းဢၼ်ၵူၼ်းၼုမ်ႇၶဝ် ၶိုင်သၢင်ႈမႃး ဢၼ်မိၼ်ၶၢဝ်းတၢင်းၵႆ ၸုပ်ႈဢွၼ်တၢင်းသုတ်း။ မၢၵ်ႇဢၼ်ႁွႆႈသႂ်ႇတီႈၶိူင်ႈမိၼ်တရူၼ်းၼၼ်ႉၵေႃႈ ပဵၼ်မၢၵ်ႇသႅၼ်းဢၼ်ႁႅင်းယႂ်ႇ။ သင်ဝႃႈတူၵ်းသႂ်ႇတီႈယိူင်းမၢႆၼၼ်ႉၼႆ ႁႅင်းမၼ်းပဵင်းႁႅင်းမၢၵ်ႇႁွႆႈတရူၼ်းထမ်ႇမတႃႇ 200 ပုၼ်ႈ ဝႃႈၼႆဝႆႉၶႃႈဢေႃႈ။ သိုၵ်းမၢၼ်ႈတႄႉ ယိုၼ်ယၼ်လၢတ်ႈဝႃႈ ၶိူင်ႈတရူၼ်းၼၼ်ႉ ဢမ်ႇတၼ်းတႅၵ်ႇ တၼ်းယိုဝ်းတူၵ်းတင်းမူတ်းယူႇ။ ဢၼ်ဢမ်ႇၵွႆသမ်ႉ ယိုတ်းလႆႈ 13 လမ်း၊ ၼႂ်းၼၼ်ႉ ဢၼ်ပႃးမၢၵ်ႇလူင်မႃး မီးသီႇလမ်းၼႆၶႃႈဢေႃႈ။ ၵူၼ်းမိူင်းတီႈၼေႇပျီႇတေႃႇတႄႉ လၢတ်ႈဝႆႉတီႈသိုဝ်ႇၶၢဝ်ႇယႂ်ႇမၢၼ်ႈဝႃႈ မၢၵ်ႇတရူၼ်းတူၵ်းတႅၵ်ႇတီႈတႃႈႁိူဝ်းမိၼ်သိုၵ်းဢေႇလႃႇၼၼ်ႉလုၵ်ႈၼိုင်ႈ လႆႈႁၼ်ၵႂၼ်းၾႆးပုင်ႈၶိုၼ်ႈႁႅင်းဝႆႉ၊ ၵူၺ်းၵႃႈ လွင်ႈမၢတ်ႇၸဵပ်းလူႉတၢႆ လႄႈ လွင်ႈႁိူၼ်းယေးလူႉၵွႆတႄႉ ဢမ်ႇလႆႈငိၼ်း ၼႆၶႃႈဢေႃႈ။ ၾၢႆႇတၢင်းၸုမ်းသိုၵ်းၵႅတ်ႇၶႄၵူၼ်းမိူင်းလၢတ်ႈဝႃႈ ဢမ်ႇတၼ်းလႆႈယိုဝ်းၸွမ်းၼင်ႇယိူင်းဢၢၼ်းသေတႃႉ သမ်ႉပေႃးမိၼ်ၶဝ်ႈၼေႇပျီႇတေႃႇလႆႈၼႆတႄႉ လႆႈဝႃႈပဵၼ်ၵၢၼ်ဢွင်ႇမၢၼ်ၶွင်တပ်ႉသိုၵ်းၵႅတ်ႇၶႄၵူၼ်းမိူင်း ဢၼ်ပဵၼ်သႅၼ်းပၢၼ်ၵူၼ်းၼုမ်ႇဢွၼ်ႁူဝ်။ လႆႈဝႃႈပဵၼ်ၵူၼ်းမိူင်းၵေႃႈ ပၼ်တၢင်းႁူမ်ႈမိုဝ်းမႃးၼမ်လႄႈ ၵၢၼ်ၸင်ႇဢွင်ႇမၢင်လႆႈ။ ၸင်ႇဝႃႈ တႃႇတေၽဵဝ်ႈမူၺ်ႉလႆႈၸဝ်ႈဢႃႇၼႃႇသိုၵ်း တၢင်းငဝ်ႈႁၢၵ်ႈတူၼ်ႈတေႃၼၼ်ႉ လူဝ်ႇတၢင်းႁူမ်ႈမိုဝ်းၵူၼ်းမိူင်းၵႂႃႇထႅင်ႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ယူႇတီႈလႂ်သေ ထွမ်ႇငိၼ်းၼႆၵေႃႈ တူင်ႉတၵ်ႉမႃးလႆႈပႃးၼႆၶႃႈၼေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈတႄႉၵေႃႈ တေပဵၼ်လွင်ႈၵူၼ်းၵူတ်ႉၶၢႆၵေႃႉၼိုင်ႈ ၺႃးၸုမ်းယိပ်းၵွင်ႈ တီႉၺွပ်းပွတ်ႉထုပ်ႉ ထိုင်တီႈလူႉတၢႆၼႆၶႃႈဢေႃႈ။ ႁူဝ်လိူၼ်မၢတ်ႉၶျ် ပီ 2024 ၼႆႉ ၽူႈၸၢႆးဢႃႇယု 35 ပီ ၸိုဝ်ႈႁွင်ႉ ၸေႃႇသႅင်း ၵူၼ်းဝၢၼ်ႈပွၵ်ႉ 2 ဝဵင်းၵူတ်ႉၶၢႆ မၼ်းၸၢႆးဢွၵ်ႇႁိူၼ်းႁၢႆတူဝ်ၵႂႃႇႁိုင်သေ ၸင်ႇထူပ်းႁၼ်တူဝ်တၢႆမၼ်းၸၢႆး တီႈဢိူင်ႇၸေႈဢူး ၸႄႈဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ။ ပီႈၼွင်ႉၸမ်ၸႂ်မၼ်းၸၢႆးလၢတ်ႈဝႃႈ မၼ်းၸၢႆးၼႆႉ ဢွၵ်ႇႁိူၼ်းၵႂႃႇ မိူဝ်ႈဝၼ်းထီႉ 6 လိူၼ်မၢတ်ႉၶျ် ၸိူဝ်းပဵၼ်ပီႈၼွင်ႉ ဢွၼ်ၵၼ်ႁႃ မွၵ်ႈလိူၼ်ၼႆႉ လႆႈငိၼ်းဝႃႈ ထူပ်းႁၼ်တူဝ်တၢႆမၼ်းၸၢႆး တၢင်းဢိူင်ႇၸေႈဢူး ဝဵင်းသႅၼ်ဝီၼၼ်ႉၼႆသေ ဢွၼ်ၵၼ်ၸွမ်းၵႂႃႇၶႆႈ လႆႈႁူႉဝႃႈ သိုၵ်းၵူဝ်းၵၢင်ႉၶဝ် တီႉမၼ်းၸၢႆးၵႂႃႇ ၸႅတ်ႈထၢမ်ပွတ်ႉထုပ်ႉသေ ထိုင်တီႈလႆႈလူႉတၢႆ။ လွင်ႈၼႆႉ ၵူၼ်းဝၢၼ်ႈၵႂႃႇလၢတ်ႈတီႈ ၽူႈမီးပုၼ်ႈၽွၼ်း ၼႂ်းသိုၵ်းၵူဝ်းၵၢင်ႉ ဢၼ်ၼင်ႈလုမ်းတီႈၸေႈဢူးၼၼ်ႉဝႃႈ တေဢဝ်တၢင်ႇၼႄ ၽူႈယႂ်ႇၵူၼ်းလူင် တၢင်းၼိူဝ်ၵွၼ်ႇ။ ၽိူဝ်ႇဝႃႈ ၶဝ်ပွင်ႇၶၢဝ်ႇၸူးၶိုၼ်းၵေႃႈ ႁႂ်ႈၵူၼ်းဝၢၼ်ႈၵႂႃႇဢဝ်တူဝ်တၢႆမၼ်းၸၢႆးမႃး။ ၶဝ်ဝႃႈ မၼ်းၸၢႆးဢဝ်မိတ်ႈ ၽၼ်းၵူၼ်းသိုၵ်းၶဝ်သွင်ၵေႃႉၼႆသေ ၸင်ႇတီႉၺွပ်းၸႅတ်ႈထၢမ်။ ၶဝ်ဢမ်ႇႁပ်ႉပုၼ်ႈၽွၼ်းသင် ငိုၼ်းၵႃႈသၢႆတႅၼ်းၵေႃႈဢမ်ႇပၼ် ဝႃႈၼႆၶႃႈဢေႃႈ။ ထိုင်မႃးဝၼ်းထီႉ 2 လိူၼ်ထူၼ်ႈ 4 ပီ 2024 ၼႆႉ ယူႇတီႈပီႈၼွင်ႉၸိူဝ်ႉၶိူဝ်း လႆႈၵႂႃႇဢဝ်တူဝ်တၢႆမၼ်းၸၢႆး မႃးလုမ်းလႃးတီႈၵျွင်းၶရိတ်ႉယၢၼ်ႇ ဝၢၼ်ႈလွႆဢၢင်း တီႈဝဵင်းၵူတ်ႉၶၢႆသေ ပူၼ်ႉၶၢပ်ႈတူဝ်။ ၵူၼ်းပိုၼ်ႉတီႈဝဵင်းၵူတ်ႉၶၢႆလၢတ်ႈဝႃႈ ၼင်ႇႁိုဝ်တေဢမ်ႇမီးလွင်ႈပၼ်ႁႃၼႂ်းၵႄႈၸၢဝ်းၶိူဝ်းၼင်ႇၵၼ်ၼႆႉ လႆႈၵႂႃႇငူမ်းငီႉၵၼ်တင်းတပ်ႉသိုၵ်းၶဝ်။ ၵူၺ်းၵႃႈ တၢင်းၾၢႆႇသိုၵ်းၶဝ်ဢမ်ႇယွမ်းႁပ်ႉပုၼ်ႈၽွၼ်း ဢမ်ႇၵႄႈလိတ်ႈပၼ်သင်။ လွင်ႈဝႃႈၶဝ်ၶႃႈႁႅမ်တၢႆဢၼ်ဝႃႈၼၼ်ႉတႄႉ ၶဝ်ယွမ်းႁပ်ႉယူႇ ၵႃႈသၢႆတႅၼ်းတႄႉဢမ်ႇပၼ် လွင်ႈၼႆႉဢမ်ႇထုၵ်ႇလီပဵၼ်ၼႆၶႃႈဢေႃႈ။ ဢိင်ၼိူဝ်လွင်ႈသိုၵ်းၵူဝ်းၵၢင်ႉတီႉၺွပ်းပွတ်းထုပ်ႉၶႃႈႁႅမ်ၵူၼ်းၵူတ်ႉၶၢႆတၢႆၼႆႉ ယူႇတီႈၸုမ်းႁဝ်းၶႃႈၵပ်းသိုပ်ႇၸူး ၽူႈၶၢၼ်ပၢၵ်ႇၵေႃႈၵပ်းသိုပ်ႇဢမ်ႇလႆႈၶႃႈ။ ၽူႈၸၢႆးဢႃႇယု 35 ပီ ၵေႃႉၺႃးၶႃႈႁႅမ်တၢႆၼႆႉ မၼ်းၸၢႆးမီးဝႆႉမႄႈဢႃႇယု 70 ပၢႆၵေႃႉၼိုင်ႈလႄႈ လုၵ်ႈဢွၼ်ႇဢႃႇယု 10 ၶူပ်ႇလူင်းတႂ်ႈသွင်ၵေႃႉ။ မိူဝ်ႈဝၼ်းထီႉ 20 လိူၼ်ၸၼ်ႇဝႃႇရီႇပူၼ်ႉမႃးၼၼ်ႉ ၽူႈၵွၼ်းဢိူင်ႇမိူင်းလီ ၸႄႈဝဵင်းသႅၼ်ဝီၼၼ်ႉၵေႃႈ ၺႃးသိုၵ်း MNDAA တီႉၺွပ်းၵႂႃႇၸႅတ်ႈထၢမ် ပေႃႉထုပ်ႉႁၢဝ်ႈႁႅင်း ထိုင်တီႈပေႃးလႆႈလူႉတၢႆမိူၼ်ၵၼ် ၵူၼ်းသႅၼ်ဝီလၢတ်ႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ထွမ်ႇငိၼ်းယဝ်ႉ ယႃႇလိုမ်းၸွႆႈသျႄးပၼ်ပႃးၼႆၶႃႈၼေႃႈ။ မၢင်ၵေႃႉၵေႃႈသျႄးယူႇၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈၵႂႃႇထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၼႆၶႃႈဢေႃႈ။ ၼႆႉသမ်ႉပဵၼ် ၽူႈၼမ်းၸုမ်းၵူၼ်းၼုမ်ႇတႆး TYO လႆႈႁပ်ႉသူးၸဝ်ႈသူႉသၼ်ႇတီႇ ၵေႃႉထူၼ်ႈ 16။ ၼၢင်းယိင်းၼွင်ႉ ႁူဝ်ပဝ်ႈၸုမ်းၵူၼ်းၼုမ်ႇတႆး Tai Youth Organization TYO လႆႈႁပ်ႉသူးၵူၼ်းၼုမ်ႇၽူႈဢွၼ်ႁူဝ် ၸဝ်ႈၼၢင်းသူႉသၼ်ႇတီႇ ၸဝ်ႈသူႉသၼ်ႇတီႇ Leadership Award တွၼ်ႈတႃႇပီ 2023။ ဝၼ်းထီႉ 31 လိူၼ်ထူၼ်ႈ 3 ပီ 2024 ယူႇတီႈၶွမ်ႇမတီႇမွပ်ႈယိုၼ်ႈသူးရၢင်းဝၼ်းၸဝ်ႈသူႉသၼ်ႇတီႇ ယုၵ်ႉယွင်ႈမွပ်ႈယိုၼ်ႈသူးရၢင်းဝၼ်းၸဝ်ႈသူႉသၼ်ႇတီႇ ထိုင်ၼၢင်းယိင်းၼွင်ႉ ႁူဝ်ပဝ်ႈၸုမ်းၵူၼ်းၼုမ်ႇတႆး TYO တီႈဝဵင်းၵဵင်းမႂ်ႇ ၸိုင်ႈထႆး ပဵၼ်ၵေႃႉထူၼ်ႈ 16 ၼႆၶႃႈဢေႃႈ။ သူးၸဝ်ႈၼၢင်းသူႉသၼ်ႇတီႇ ၸဝ်ႈသူႉသၼ်ႇတီႇ Leadership Award ၼႆႉ ပဵၼ်သူးဢၼ်ၸဝ်ႈဢိင်းငႄး သႃးၸိၼ်း ႁွင်ႉၸဝ်ႈၼၢင်းသူႉသၼ်ႇတီႇ ၵေႃႉဢၼ်ယၢမ်ႈပဵၼ်ၸဝ်ႈၼၢင်းၶၢင်းႁူဝ် ၸဝ်ႈၾႃႉလူင်မိူင်းသီႇပေႃႉ ၸဝ်ႈၾႃႉလူင် ၸဝ်ႈၵျႃႇသႅင်ၼၼ်ႉ မွပ်ႈယိုၼ်ႈပၼ်။ သူးၼႆႉပၼ်မႃးမိူဝ်ႈပီ 2008 ယုၵ်ႉယွင်ႈမွပ်ႈယိုၼ်ႈၵူၼ်းၼုမ်ႇတႆး ၽူႈဢွၼ်ႁူဝ် တူင်ႉၼိုင်ၸွႆႈၵၢၼ်ပူၵ်းပွင်ႁႂ်ႈဝၢၼ်ႈမိူင်းၵူၼ်းမိူင်းလႆႈလွင်ႈထၢင်ႇႁၢင်ႈ တူင်ႉၼိုင်သုၼ်ႇလႆႈတီႇမူဝ်ႇၶရေႇသီႇ လႄႈ ပႅင်းမႅတ်ႇႁၵ်ႉသႃသုၼ်ႇလႆႈၸိူဝ်ႉၸၢတ်ႈဝၢၼ်ႈမိူင်းၸဝ်ႈၵဝ်ႇ။ ၽူႈထုၵ်ႇလိူၵ်ႈပဵၼ်ၽူႈၵိုင်ႇလႆႈႁပ်ႉသူးၼႆႉ တေလႆႈႁပ်ႉငိုၼ်းသူးရၢင်းဝၼ်း 4000 တေႃႇလႃႇ USD ၼႆၶႃႈဢေႃႈ။ ၽူႈလႆႈႁပ်ႉသူးရၢင်းဝၼ်းၸဝ်ႈသူႉသၼ်ႇတီႇ ၵေႃႉႁႅၵ်ႈသမ်ႉပဵၼ်မိူဝ်ႈပီ 2008 ၼၼ်ႉ ပဵၼ်ၸၢႆးၽူးမိူင်း၊ ပီ 2009 ၸၢႆးသႅင်ၽၼ်း၊ 2010 ၼၢင်းမွၼ်းၵဵင်၊ 2011 မေႃယႃၸၢႆးပေႇတႃႉ၊ 2012 ၸဝ်ႈၶူးသီႇရိ ဝတ်ႉၾႃႉဝဵင်းဢိၼ်း၊ 2013 ၸၢႆးသၢမ်ၾူၼ်သႅင်၊ 2014 သမ်ႉပဵၼ်မေႃယႃၼၢင်းလႃႈ၊ 2015 ၼၢင်းၼူၼ်းႁွမ်၊ 2016 ၸၢႆးသူႉ၊ 2017 ၸၢႆးသီၶိူဝ်း ၼႆႉတႄႉၵေႃႈ လူႉသဵင်ႈယဝ်ႉၼႆၶႃႈဢေႃႈ။ 2018 သမ်ႉပဵၼ်ၸၢႆးၵွၼ်းသႅင်၊ 2019 ၸဝ်ႈၶူးမိင်ႇတၵႃႉ၊ 2020 ၶူးသွၼ်ၼၢင်းမူၺ်ၶိူဝ်း၊ 2021 သမ်ႉယူႇတီႈၶွမ်ႇမတီႇဢမ်ႇပိုၼ်ၽၢဝ်ႇၸိုဝ်ႈၽူႈလႆႈႁပ်ႉသူးလႄႈ ပဵၼ်ၽႂ်ၵေႃႈဢမ်ႇလႆႈႁူႉ။ ၵမ်ႈၼမ်တႄႉ လိုဝ်းၵၼ်ဝႃႈပဵၼ်ၼၢင်းယိင်းၼႆၶႃႈဢေႃႈ။ 2022 ၵေႃႈပဵၼ်ၸဝ်ႈၶူးဢေႃးၸေႇယႃႉ ထမ်ႇမၽိပႃႇလႃႉ လႄႈ ပီ 2023 ၼႆႉသမ်ႉပဵၼ်ၼၢင်းယိင်းၼွင်ႉၼႆၶႃႈ။ ၽူႈလႆႈႁပ်ႉသူးရၢင်းဝၼ်း 16 ၵေႃႉၼႆႉ တႃႇႁူၵ်းၵေႃႉပဵၼ်ၼၢင်းယိင်း၊ လိူဝ်ၼၼ်ႉ ၵူၼ်းၸၢႆးၸဵတ်းၵေႃႉလႄႈ သင်ၶၸဝ်ႈသၢမ်တူၼ်ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉသမ်ႉ တေၶိုၼ်းဢွၼ်ပီႈၼွင်ႉႁဝ်းၶဝ်ၶႃႈ မႃးႁပ်ႉထွမ်ႇငိၼ်းထႅင်ႈ ၶၢဝ်ႇထႅင်ႈႁူဝ်ၼႆႉၶႃႈဢေႃႈ။ ၽွင်းမၢၵ်ႇတႅၵ်ႇထပ်းၵၼ်ၵူႈဝၼ်း တီႈဝဵင်းတႃႈၵုင်ႈၼႆႉ သိုၵ်းမၢၼ်ႈၶၢၼ်းၸႂ်ႉၵူၼ်းမိူင်းႁဵတ်းၶဵင်ႇလဵၼ်ႈၼမ်ႉပဵၼ် 200 တီႈ။ တီႈဝဵင်းလူင်တႃႈၵုင်ႈၼၼ်ႉ မၢၵ်ႇတႅၵ်ႇထပ်းၵၼ် 2 ဝၼ်းသေတႃႉၵေႃႈ ၸွမ်ၽွင်းလူင်တိူင်းတႃႈၵုင်ႈ ဢူးၸူဝ်းတဵင်း လၢတ်ႈတီႈသိုဝ်ႇၶၢဝ်ႇမၢၼ်ႈဝႃႈ တေႁဵတ်းၶဵင်ႇလဵၼ်ႈၼမ်ႉယႂ်ႇ 200 တီႈ ၼႂ်းဝဵင်းတႃႈၵုင်ႈ။ ၶဵင်ႇလဵၼ်ႈၼမ်ႉၼႆႉ တေႁဵတ်းၼႂ်းပၢင်ႁိမ်းၽြႃး ၵွင်းမူးၶမ်း သူၺ်ႇတၵုင်ႇၼၼ်ႉ 10 ဢၼ်၊ တီႈႁူင်းႁေႃၵၢင်ဝဵင်း မြို့တော်ခန်းမ သမ်ႉဢၼ်ၼိုင်ႈ။ ၵူႈၸႄႈဝဵင်း ၼႂ်းတိူင်းတႃႈၵုင်ႈ တေႁဵတ်းၶဵင်ႇလဵၼ်ႈၼမ်ႉ ဝဵင်းဢၼ်ဢၼ် တေမီး 43 ဢၼ်လႄႈ ၶဵင်ႇလဵၼ်ႈၼမ်ႉၶွင်ၵူၼ်းမိူင်း တင်းမူတ်းတေမီး 176 ဢၼ်ၼႆၶႃႈဢေႃႈ။ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ၶၢဝ်းတၢင်း 3 ပီၼႆႉ ၼႂ်းပီၼႆႉ ပၢင်တိုၵ်းတႅၵ်ႇၼၼ်ႈတူဝ်ႈမိူင်း သိုၵ်းမၢၼ်ႈသင်ႇႁဵတ်းၶဵင်ႇလဵၼ်ႈၼမ်ႉ 200 ဢၼ်ဝႆႉသေတႃႉ ၵူၼ်းမိူင်းတီႈဝဵင်းတႃႈၵုင်ႈတႄႉ ၵုမ်ႇလႆႈသုၵ်ႉသၵ်ႉၸႂ်ၸွမ်း ၾႆးၾႃႉဢမ်ႇမႃးမၢၼ်ႇ ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇ မႆႈၸႂ်ၸွမ်းလွင်ႈႁူမ်ႇလူမ်ႈယူႇၵူၺ်းလႄႈ ဢမ်ႇသူၼ်ၸႂ်လွင်ႈလဵၼ်ႈၼမ်ႉၶၢဝ်းလိူၼ် 5 ၼႆႉ။ ၵူၼ်းၼုမ်ႇၵူၼ်းမိူင်းၵမ်ႈၼမ် ဢွၼ်ၵၼ်ပၢႆႈဢွၵ်ႇၼွၵ်ႈမိူင်း ယွၼ်ႉသိုၵ်းမၢၼ်ႈၵဵပ်းသိုၵ်းမႂ်ႇ။ ၼႂ်းဝူင်ႈဝၢင်ႈၼႆႉသမ်ႉ ၸုမ်းသိုၵ်း PDF ဝၢင်းမၢၵ်ႇၸွမ်းႁွင်ႈၵၢၼ်လူင်ပွင်ၸိုင်ႈ ၼႂ်းတိူင်းတႃႈၵုင်ႈ မၢၵ်ႇတႅၵ်ႇထပ်းၵၼ်မႃး ၶႂ်ႈဝႃႈၵူႈဝၼ်းၼႆၶႃႈဢေႃႈ။ ပီၵၢႆၼႆႉၵေႃႈ တီႈဝဵင်းတႃႈၵုင်ႈၼႆႉ သိုၵ်းမၢၼ်ႈတဵၵ်းၸႂ်ႉၵူၼ်းမိူင်းႁဵတ်းၶဵင်ႇလဵၼ်ႈၼမ်ႉ ၶိၼ်ႁဵတ်းႁၢင်ႈဢွၵ်ႇ သိုဝ်ႇၼႄလုမ်ႈၾႃႉဝႃႈ ဝၢၼ်ႈမိူင်းၵတ်းယဵၼ်ၼႆသေတႃႉ ၵူၼ်းမိူင်းၵူၼ်းၼုမ်ႇဢမ်ႇမႃးလဵၼ်ႈၼမ်ႉ ဢမ်ႇမႃးလႄႇမႃးလဵၼ်ႈၼမ်ႉ ၸွမ်းၶဵင်ႇလဵၼ်ႈၼမ်ႉ သမ်ႉပေႃးငႅဝ်လႄႈ ထိုင်တီႈလႆႈၶၢၼ်းၶႃႈႁၢပ်ႇၵၢၼ်ၶုၼ်ၼႂ်းသိုၵ်းမၢၼ်ႈ ၵူၼ်းၵမ်ႉထႅမ်ၸုမ်းသိုၵ်းမၢၼ်ႈၶဝ် မႃးၼႄဢဵၼ်ႁႅင်း မႃးလဵၼ်ႈၼမ်ႉ ၼႄၼႃႈၼႄတႃၼႆၶႃႈဢေႃႈ။ ၼႆႉၵေႃႈ ၵဵဝ်ႇလူၺ်ႈပွႆးသွၼ်းၼမ်ႉၼႆၶႃႈၼေႃႈ။ ၶွင်ႇသီႇႁူမ်ႇလူမ်ႈၸၢတ်ႈၸိုၼ်ႈလုမ်ႈၾႃႉ ပိၵ်ႉၽၵ်းတူ ဢုပ်ႇလွင်ႈပၼ်ႁႃၽေးသိုၵ်းသိူဝ်မိူင်းမၢၼ်ႈ။ ၶွင်ႇသီႇႁူမ်ႇလူမ်ႈၸၢတ်ႈၸိုၼ်ႈလုမ်ႈၾႃႉ ပိၵ်ႉၽၵ်းတူ ၸတ်းပၢင်ၵုမ်ၶိုၵ်ႉၶၵ်ႉ မိူဝ်ႈဝၼ်းထီႉ 4 ဢုပ်ႇၵုမ်ၵၼ် ႁႂ်ႈပွႆႇပၼ်တူဝ်ၽူႈၼမ်းၼႂ်းၵၢၼ်မိူင်း ပႃးၸဵမ်တူဝ်ဢွင်ႇသၢၼ်းသူႉၵျီႇ လႄႈ ဢူးဝိၼ်းမိၼ်း ဝႃႈၼႆၶႃႈဢေႃႈ။ မိူၼ်ၼင်ႇ ၽူႈၼမ်းၵၢၼ်မိူင်းၸိူဝ်းၼႆႉ ၺႃးသိုၵ်းမၢၼ်ႈတီႉၺွပ်းၶင်ၶွၵ်ႈလႆႈ 3 ပီယဝ်ႉ။ တူဝ်ၽူႈၼမ်းၼႂ်းၸၢတ်ႈၸိုၼ်ႈလုမ်ႈၾႃႉ ဢႅၼ်ႇထူဝ်ႇၼီႇဢူဝ်ႇ ၵူႇတႃႇရႅတ်ႉ လႆႈတႅမ်ႈလိၵ်ႈတုၵ်းယွၼ်းႁႂ်ႈပွႆႇပၼ်။ ယၢမ်းလဵဝ် သိုၵ်းမၢၼ်ႈၼႆႉ ဢဝ်ၶိူင်ႈမိၼ်ယိုဝ်းသိုၵ်း ပိုတ်းယိုဝ်းလႄႈ ၵူၼ်းမိူင်းမၢတ်ႇၸဵပ်းလူႉတၢႆ မီးၵူႈဝၼ်း။ ပၼ်ႁႃလွင်ႈပၢင်တိုၵ်းသိုၵ်းသိူဝ်ၵေႃႈ မီးၵူႈဝၼ်းလႄႈ ၵူၼ်းမိူင်းသုမ်းသုၼ်ႇလႆႈပိုၼ်ႉထၢၼ်ဢၼ်ၵိုင်ႇလႆႈ။ ၵွပ်ႈၼႆလႄႈ တႃႇၵႄႈၸွႆႈပၼ်ႁႃၼႂ်းမိူင်းမၢၼ်ႈၼႆႉ တၵ်းလႆႈမီးၽွင်းတၢင်ၶိုၵ်ႉတွၼ်းၵေႃႉၼိုင်ႈယဝ်ႉ ၵႅမ်ၽူႈၼမ်းၼႂ်း UN ၵေႃႈ လၢတ်ႈၵႂႃႇၼင်ႇၼႆၼႆၶႃႈ။ ၼႂ်းပၢင်ၵုမ်ၶိုၵ်ႉၶၵ်ႉၼၼ်ႉ ဢုပ်ႇၵုမ်ၵၼ်ပႃး လွင်ႈပၼ်ႁႃရူဝ်ႇႁိၼ်ႇၸႃႇ ဢၼ်တေလၢမ်းၶိုၼ်ႈမႃးတၢင်းပွတ်းႁွင်ႇမိူင်းရၶႅင်ႇၼၼ်ႉၵေႃႈ တႃႇတေႁႄႉၵင်ႈၼၼ်ႉ ထုၵ်ႇလီႁၢင်ႈႁႅၼ်း။ သင်ဝႃႈဢမ်ႇမီးလွင်ႈႁၢင်ႈႁႅၼ်း တႃႇၵိုတ်းလွင်ႈၵေႃႇၵၢၼ်ႁၢႆႉၼႂ်းမိူင်း ဢမ်ႇၶတ်းၸႂ်တႃႇလွင်ႈငမ်းယဵၼ်ၼႂ်းမိူင်းမၢၼ်ႈၸိုင် လီမႆႈၸႂ်တႃႇလွင်ႈယူႇသဝ်းၵိၼ်ယမ်ႉလႄႈ လွင်ႈၸွႆႈထႅမ်ၵူၼ်းမိူင်း ႁူမ်ႈတုမ်မိူဝ်းၼႃႈၼႆႉ ပဵၼ်ဢၼ်လီမႆႈၸႂ်တႄႉတႄႉ။ ယွၼ်ႉပၢင်တိုၵ်းၼႆႉသေ တုမ်ႉတိူဝ်ႉၵူၼ်းၼႂ်းပိုၼ်ႉတီႈ ဢၼ်ပဵၼ်ပၢင်တိုၵ်းၼၼ်ႉၵူၺ်းဢမ်ႇၵႃး တုမ်ႉတိူဝ်ႉပႃးၵူၼ်းၼႂ်းပတ်းပိုၼ်ႉမိူင်းႁူမ်ႈတုမ်လႄႈ တုမ်ႉယွၼ်ႈထိုင်ပႃးမိူင်းႁိမ်းႁွမ်း ဢၼ်ပဵၼ်မိူင်းထႆး မိူင်းၶႄႇလႄႈ မိူင်းၵလႃး ဢိၼ်းတီးယႃး ၸိူဝ်းၼႆႉ ဝႃႈၼႆၶႃႈဢေႃႈ။ လိူဝ်ၼၼ်ႉ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ၵူၼ်းမိူင်းမၢၼ်ႈဢၼ်ႁၢမ်းႁိူၼ်းယေးတီႈယူႇ မီးထိုင် 2.8 လၢၼ်ႉ။ ၵူၼ်းမိူင်းဢၼ်ဢိုပ်းယၢပ်ႇၵေႃႈ မီးၼမ်မႃးၵူႈမိူဝ်ႈၵူႈဝၼ်း။ ၼႂ်းႁူဝ်ပီ 2024 ၼႆႉၵူၺ်း ႁူဝ်ၼပ်ႉၵူၼ်းဢၼ်တုမ်ႉတိူဝ်ႉယွၼ်ႉၽေးသိုၵ်း မီး 12 လၢၼ်ႉ။ လၢမ်းၶၢတ်ႈဝႆႉပႃးဝႃႈ ၼႂ်းပီၼႆႉ ၵူၼ်းမိူင်းဢၼ်တေလူဝ်ႇလွင်ႈၸွႆႈထႅမ်ပၢႆးယူႇလီၵေႃႈ တေဢမ်ႇယွမ်း 12 လၢၼ်ႉၼႆၶႃႈဢေႃႈ။ တီႈပၢင်ပိၵ်ႉၽၵ်းတူဢုပ်ႇၵုမ်လွင်ႈမိူင်းမၢၼ်ႈ တီႈပၢင်ၵုမ်လူင် UN ၼၼ်ႉ မီးၽွင်းတၢင်လူင်မိူင်းၾရင်ႇသဵတ်ႈ၊ မိူင်းသဝိတ်ႉသႃႇလႅၼ်ႇ၊ မိူင်းၸပၢၼ်ႇ၊ မိူင်းၶူဝ်းရီးယႃးၸၢၼ်း၊ မိူင်းဢီႇၵွေႇတေႃး ၸိူဝ်းၼႆႉၶဝ်ႈႁူမ်ႈ။ ၽွင်းတၢင်မိူင်းရတ်ႉသျႃး ၸိုင်ႈမိူင်းဢၼ်ၸမ်ၸႂ်ၵၼ်တင်းမိူင်းမၢၼ်ႈၼၼ်ႉတႄႉ ဢမ်ႇၶဝ်ႈႁူမ်ႈၸွမ်းပၢင်ၵုမ်သေဢမ်ႇၵႃး ဢၼ်ပိၵ်ႉၽၵ်းတူသေ ဢုပ်ႇလွင်ႈမိူင်းမၢၼ်ႈၼႆႉ မိူၼ်တင်းၸႂ်ႉၸိုဝ်ႈၶွင်ႇသီႇႁူမ်ႇလူမ်ႈၸၢတ်ႈၸိုင်ႈလုမ်ႈၾႃႉသေ လွၵ်ႇငိုတ်ႈပၼ်ႁႅင်းဢီးၼေႇပျီႇတေႃႇၵူၺ်း။ ပၼ်ႁႃၵၢၼ်မိူင်းမိူင်းမၢၼ်ႈၼႆႉ ဢမ်ႇမီးလွင်ႈတုမ်ႉတိူဝ်ႉ ဢမ်ႇမီးလွင်ႈလွၵ်ႇငိုတ်ႈလွင်ႈႁူမ်ႇလူမ်ႈလုမ်ႈၾႃႉ ဝႃႈၼႆၼႆၶႃႈဢေႃႈ။ ဢေႃႈၶႃႈ သိုပ်ႇထႅင်ႈသေ တေၶိုၼ်းဢွၼ်ပီႈၼွင်ႉႁဝ်းၶဝ်ၶႃႈ မႃးႁပ်ႉထွမ်ႇငိၼ်းထႅင်ႈ ပလိၵ်ႈထႆးတီႉၵူၼ်းမိူင်းမၢၼ်ႈ 123 ၵေႃႉ တီႈဝဵင်းၵၼ်ႇၸၼပူႇရီႇ။ ဝၼ်းထီႉ 4 လိူၼ်ဢေႇပရႄႇၼႆႉ သိုၵ်းထႆး ပလိၵ်ႈထႆး ၸဝ်ႈၼႃႈတီႈ ၽူႈၵွၼ်းၸႄႈဝဵင်းပွၵ်ႉယွမ်ႇ ၶဝ်ႈၵူတ်ႇထတ်း တီႉၺွပ်းလႆႈၵူၼ်းမိူင်းႁူမ်ႈတုမ် 123 ၵေႃႉ ဢၼ်ၶဝ်ႈလိုဝ်ႈသဝ်းမႅပ်ႇဝႆႉၼႂ်းႁိူၼ်းလင်ၼိုင်ႈ တီႈပွၵ်ႉၼွင်ပူဝ်ႇ ဝဵင်းၵၼ်ႇၸၼပူႇရီႇ ၼႆၶႃႈဢေႃႈ။ ပဵၼ်ၵူၼ်းၸၢႆး 94 ၵေႃႉ လႄႈ ၵူၼ်းယိင်း 29 ၵေႃႉ။ ၸိူဝ်းၶဝ်လၢတ်ႈဝႃႈ ဢိင်ၼိူဝ်ၶၢဝ်းတၢင်းဢၼ်တေၵႂႃႇၼၼ်ႉသေ လႆႈပၼ်ၼၢႆးၼႃႈၵူၼ်းႁပ်ႉၸၢင်ႈ ၵိၼ်ၵၢင်ၼိုင်ႈၵေႃႉ 15,000 တေႃႇထိုင် 30,000 ဝၢတ်ႇငိုၼ်းထႆး။ ၸိူဝ်းၶဝ်ပႆလတ်းလႅၼ်ၶဝ်ႈမိူင်းထႆးသေ မႃးၶီႇၵႃးဢၼ်မႃးႁပ်ႉတၢင်းၾင်ႇဝဵင်းၵၼ်ႇၸၼပူႇရီႇ။ ဝၢႆးၼၼ်ႉ ဢဝ်ၶဝ်ၵႂႃႇၶီႇႁိူဝ်းၶၢမ်ႈၼႂ်းၽၢႆဢၼ်ၼိုင်ႈ။ ၶိုၼ်းမႃး ၶိုၼ်းၵႃး ၶိုၼ်းထႅင်ႈၵမ်းၼိုင်ႈသေ ၸင်ႇလႆႈမႃးယူႇပႂ်ႉဝႆႉတီႈႁိူၼ်းႁၢမ်းလင်ၼႆႉ ဝႃႈၼႆၶႃႈဢေႃႈ။ တီႈၼႂ်းႁိူၼ်းႁၢမ်းဢၼ်ၸုမ်းၵူၼ်းမိူင်းမၢၼ်ႈၺႃးတီႉၼၼ်ႉ ၸဝ်ႈၼႃႈတီႈႁၼ်ပႃးၵႃးဢီႇသူႇသူႇသီႇလမ်း ၵူၼ်းၶပ်းလူတ်ႉတႄႉဢမ်ႇႁၼ် လႅပ်ႈတေပၢႆႈပႅတ်ႈယဝ်ႉ ၶၢဝ်ႇထႆးပိုၼ်ႉတီႈတႅမ်ႈတၢင်ႇဝႆႉၼင်ႇၼႆၶႃႈဢေႃႈ။ ယၢမ်းလဵဝ်ၵူၼ်းမိူင်းမၢၼ်ႈဢၼ်ၺႃးတီႉဝႆႉ 123 ၵေႃႉၼၼ်ႉ ထုၵ်ႇသူင်ႇတူဝ်ၵုမ်းၶင်ဝႆႉတီႈႁူင်းပလိၵ်ႈၵၼ်ႇၶျၼပူႇရီႇသေ တေထတ်းထွင်ပၼ်တူတ်ႈတၢမ်ႇယဝ်ႉ တေသူင်ႇပွၵ်ႈၶိုၼ်းမိူင်း ဝႃႈၼႆၼႆၶႃႈဢေႃႈ။ ၼႆႉၵေႃႈၵဵဝ်ႇလူၺ်ႈလွင်ႈၵူၼ်းမိူင်းမၢၼ်ႈၸိူဝ်းလၵ်ႉၶဝ်ႈတီႈၼႂ်းမိူင်းထႆးၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ သိုပ်ႇသေတေၶိုၼ်းဢွၼ်ပီႈၼွင်ႉႁဝ်းၶဝ်ၶႃႈမႃး ထွမ်ႇငိၼ်းၶၢဝ်ႇၵမ်းလိုၼ်းသုတ်း တွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ယူႇတီႈလႂ်သေထွမ်ႇငိၼ်းယူႇၼႆၵေႃႈ တွင်ႈတၵ်ႉမႃးလႆႈပႃးၼႆၶႃႈၼေႃႈ။ ၶၢဝ်ႇၵမ်းလိုၼ်းသုတ်းတႄႉၵေႃႈ တေပဵၼ်လွင်ႈတီႈတၢင်းမိူင်းၶႄႇၼႆၶႃႈၼေႃႈ။ ဝၼ်းတိတ်ႉပူၼ်ႉမႃးၼႆႉ ၾူၼ်လူင်မၢၵ်ႇႁဵပ်းလုၵ်ႈယႂ်ႇတူၵ်းတီႈ ၸႄႈဝဵင်းၵႂၢင်းသီ တွၼ်ႈဝၼ်းဢွၵ်ႇၸိုင်ႈမိူင်းၶႄႇ ၵူၼ်းမိူင်းတၢႆၸဵတ်းၵေႃႉ။ ၽၢႆႇၸွႆႈထႅမ်ၵူၼ်းမိူင်းထူပ်းၽေးသၽႃႇဝၸႄႈတွၼ်ႈ ၵျၢင်းသီ လၢတ်ႈဝႃႈ ၵူၼ်းမိူင်း 90,000 ပၢႆ ၼႂ်းၵဝ်ႈဝဵင်း လႆႈထူပ်းၽေးၾူၼ်လူင် လူမ်းႁႅင်း မၢၵ်ႇႁဵပ်းလုၵ်ႈယႂ်ႇတူၵ်း ဝႃႈၼႆဝႆႉၶႃႈဢေႃႈ။ ဢိင်ၼိူဝ်ၾိင်ႈၾႃႉရႃႇသီႇလႅၵ်ႈလၢႆႈသေ တေႃႇထိုင်ဝၼ်းပုတ်ႉ ဝၼ်းထီႉ 3 ၼႂ်းဝူင်ႈၼႆႉ တီႈၸႄႈမိူင်းဢၢၼ်းႁူၺ်ႇ ၸၢင်းသူႇ သျၢၼ်ႇႁၢႆႇ ၸၢင်းသီ ၼႂ်းတွၼ်ႈဝၼ်းဢွၵ်ႇၸိုင်ႈမိူင်း ၼႂ်းၸႄႈမိူင်းႁူႇပေႇ ႁူႇၼၢၼ်ႇ ၼႂ်းတွၼ်ႈၵၢင်ၸိုင်ႈမိူင်း လႄႈ ၼႂ်းၸႄႈတွၼ်ႈၵႂၢင်းသီ ၼႂ်းတွၼ်ႈတၢင်းၸၢၼ်းၸိုင်ႈမိူင်းၼၼ်ႉၵေႃႈ ၺႃးၽေးၾူၼ်လူင် လူမ်းၽတ်ႉပဝ်ႇႁႅင်း ၾႃႉၽႅၵ်ႇ ၾႃႉလင် မၢၵ်ႇႁဵပ်းတူၵ်း ၾၢႆႇပၵ်းတႃသိင်ႇဝႅတ်ႉလွမ်ႉမိူင်းၶႄႇၵေႃႈ ပိုၼ်ၽၢဝ်ႇဝႆႉၼင်ႇၼႆၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ၼႆႉၵေႃႈ တီႈမိူင်းတႆးႁဝ်းၶႃႈ မိူၼ်ၼင်ႇတၢင်းမိူင်းမိတ်ႈ ၼမ်ႉၶမ်း ၸိူဝ်းၼႆႉၵေႃႈ ၺႃးၶႃႈၼေႃႈ ၾူၼ်လူမ်း ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶၢဝ်ႇႁဝ်းၶႃႈ မီးၼင်ႇၼႆၼႆၶႃႈဢေႃႈ။ မၢၵ်ႇမႅင်းၾင်လိၼ် လႄႈ မၢၵ်ႇၵွင်ႈၸိုၼ်းယၢမ်း ဢၼ်ဢမ်ႇတႅၵ်ႇသေ ၵိုတ်းဝႆႉၽွင်းပၢင်တိုၵ်း ပိူင်သင်ၵၼ်။ မၢၵ်ႇမႅင်းၾင်လိၼ် ဢၼ်ဝႃႈၼႆႉ ပဵၼ်မၢၵ်ႇဢၼ်ၸၢင်ႈတႅၵ်ႇ မီးသႅၼ်းႁၢင်ႈၵၢင်တေႃႇၵူၼ်း ႁၢင်ႈၵၢင်တေႃႇရူတ်ႉၵႃး ပဵၼ်မဵဝ်းဢၼ်မူၵ်းၾင်လိၼ်ဝႆႉ။ သင်ဝႃႈသေၵေႃႉၵေႃႉမႃးယဵပ်ႇၺႃး ဢမ်ႇၼၼ် လဵပ်ႈပႆၸွမ်းႁိမ်းႁွမ်း ဢၼ်မီးမၢၵ်ႇမႅင်းၾင်လိၼ်ဝႆႉၼၼ်ႉၼႆၸိုင် မၼ်းၸၢင်ႈတႅၵ်ႇတိူဝ်ႉသႂ်ႇ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၵိုတ်းဝႆႉၽွင်းပၢင်တိုၵ်း ဢၼ်ဝႃႈၼၼ်ႉတႄႉ ပဵၼ်မၢၵ်ႇပွမ်းဢၼ်ထိူမ်သႂ်ႇၵၼ်၊ မၢၵ်ႇလူင်ဢၼ်ယိုဝ်းသႂ်ႇၵၼ်၊ မၢၵ်ႇမေႃႇထႃႇလူင်၊ မၢၵ်ႇပွမ်းဢွၼ်ႇ၊ မၢၵ်ႇၵွင်ႈလူင်ဢၼ်ယိုဝ်းသႂ်ႇၵၼ်သေဢမ်ႇတႅၵ်ႇ ၵိုတ်းဝႆႉပဵၼ်လုၵ်ႈ ဢမ်ႇၼၼ် တႅၵ်ႇယဝ်ႉသေ ၵိုတ်းဝႆႉပဵၼ်ၸၢၵ်ႇမၼ်းၸိူဝ်းၼႆႉ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၸႂ်ႉယဝ်ႉသေဢမ်ႇတႅၵ်ႇ ဢမ်ႇၼၼ် ဢၼ်ပႆႇၸႂ်ႉသေလႄႈ တင်ႈၸႂ်ပွႆႇပႅတ်ႈဝႆႉၸိူဝ်းၼႆႉၵေႃႈ တေၵႆႉလႆႈႁၼ်ၸွမ်းဝၢၼ်ႈၸွမ်းၶူင်ႇ။ ပဵၼ်ၶိူင်ႈမဵဝ်းၸႂ်ႉၼႂ်းပၢင်တိုၵ်းဝႃႈၼႆသေတႃႉ ၸၢင်ႈပဵၼ်ၽေးတေႃႇၵူၼ်းသိုၵ်းၵူၺ်းဢမ်ႇၵႃး ၸၢင်ႈတုမ်ႉတိူဝ်ႉပႃးၵူၼ်းမိူင်းၽၵ်းၵႃႇပႃးလူးၵွၼ်ႇၶႃႈဢေႃႈ။ ပိူင်လူင်တႄႉ ပေႃးႁၼ်မႅၼ်ႈမၢၵ်ႇၵွင်ႈၸိုၼ်းယၢမ်းၸိုင် ယႃႇပေၵႂႃႇတိူဝ်ႉလႃးလႃး၊ ႁႂ်ႈဢွၼ်ၵၼ်ဝႄႈၵႆၵႆ၊ ႁႂ်ႈသူင်ႇၶၢဝ်ႇၸူးၽူႈၵဵဝ်ႇၶွင်ႈ ၽူႈမီးပုၼ်ႈၽွၼ်းၼႂ်းဝၢၼ်ႈၼႂ်းၶူင်ႇဝႆးဝႆး။ ဢေႃႈၶႃႈ ၵမ်းၼႆႉၵေႃႈ တေၶိုၼ်းမႃးလူဢၢၼ်ႇတူၺ်း ၶွမ်းမႅၼ်ႉ တၢင်းႁၼ်ထိုင် ၸိူဝ်းပီႈၼွင်ႉႁဝ်းၶဝ်ၶႃႈ တူင်ႉတၵ်ႉမႃးဢိတ်းၼိုင်ႈၼႆၶႃႈၼေႃႈ။ ၶၢဝ်ႇငၢဝ်းႁဝ်းၶႃႈတႄႉၵေႃႈ သုတ်းယဝ်ႉၵႂႃႇယဝ်ႉၼႆၶႃႈဢေႃႈ။ ၵေႃႈတေမီးယူႇလၢႆတီႈလၢႆတၢင်းၼႆၶႃႈၼေႃႈ။ မႂ်ႇသုင်ၶႃႈဢေႃႈ။ ယူႇမိူင်းၵလႃးသေ ထွမ်ႇယူႇၼႆၶႃႈၼေႃႈ။ ၵလႃး မိူင်းၵလႃး ဢိၼ်းတီးယႃး တၢင်းလႂ်ဢမ်ႇႁူႉၶႃႈၼေႃႈ။ ယူႇၵျွၵ်ႉမႄးသေ ထွမ်ႇယူႇ ယိၼ်းၸူမ်းၶႃႈဢေႃႈ။ ယဝ်ႉၵေႃႈ တီႈတၢင်းမွၵ်ႇမႆႇၼႆၶႃႈ။ ယူႇတီႈတၢင်းတၢင်ႉယၢၼ်းၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ သျႄးပၼ်ယဝ်ႉၶႃႈၼႆၶႃႈဢေႃႈ။ ယိၼ်းၸူမ်းမိူၼ်ၵၼ်ၶႃႈ။ သင်ဝႃႈပႆႇလႆႈသျႄးၼႆၵေႃႈ ၸွႆႈသျႄးပၼ်ပႃးၼႆၶႃႈၼေႃႈ။ ပိၵ်ႉၼႆႉပဵၼ်ၽၢႆႇမၢၼ်ႈၼႆၶႃႈဝႃႈၼေႃႈ။ ၽၢႆႇတႆးႁဝ်းတႄႉ တေဝႃႈႁပ်း ဢမ်ႇၼၼ်ၵေႃႈ ဢိုတ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၼႄႉၼမ်းမႃးၼႆၶႃႈၼေႃႈ။ တီႈၽိူမ်ႉထႅမ်မႃးၶႃႈဢေႃႈ။ ၼႆႉၵေႃႈပဵၼ်ၵဵဝ်ႇလူၺ်ႈထွႆႈၵႂၢမ်းၼႆၶႃႈၼေႃႈ။ မိူဝ်ႈၵႆႈႁဝ်းၶႃႈလၢတ်ႈၵႂႃႇဝႃႈ ၶွင်ႇသီႇႁူမ်ႇလူမ်ႈ ၸၢတ်ႈၸိုင်ႈလုမ်ႈၾႃႉ ပိၵ်ႉၽၵ်းတူၼႆၶႃႈၼေႃႈ။ ၵႂၢမ်းတႆးတႄႉ တေဝႃႈႁပ်း ဢမ်ႇၼၼ်ၵေႃႈ ဢိုတ်းၼႆၶႃႈ။ ယိၼ်းၸူမ်းၶႃႈဢေႃႈ တီႈတူင်ႉတၵ်ႉလၢတ်ႈမႃးၼႆၶႃႈ။ ဝၼ်းၼၼ်ႉ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေမီးၼင်ႇၼႆၼႆၶႃႈဢေႃႈ။ တေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈသေၵွၼ်ႇၶႃႈ။ ပေႃးဝႃႈဝၼ်းၸၼ်မႃး ၸင်ႇၵွႆႈၶိုၼ်းမႃးႁူပ်ႉထူပ်းၵၼ်ထႅင်ႈၵမ်းၼိုင်ႈၼႆၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈလႄႈ တူၺ်းထိုင်လုမ်းလႃးပၢႆးယူႇလီတူဝ်ၸဝ်ႈၵဝ်ႇၼမ်ၼမ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း။ shanradio.